ဢွၼ်ၵၼ်ၽတ်းတူၺ်း ၼႂ်းသမ်ႇမႃႇၵျၢမ်းလိၼ် မိူဝ်ႈၼႆႉတႄႉ ၶႃႈၶႂ်ႈတင်ႈႁူဝ်ၶေႃႈဝႃႈ ႁႂ်ႈႁဝ်းမေႃလၢတ်ႈ ၵႂၢမ်းလီလီငၢမ်းငၢမ်း ၼႂ်းၵူႈသမ်ႇၵူႈပိူင်ၼႆၶႃႈဢေႃႈ။ ႁႂ်ႈႁဝ်းၶႃႈမေႃလၢတ်ႈၵႂၢမ်းလီလီငၢမ်းငၢမ်း ၼႂ်းၵူႈသမ်ႇၵူႈပိူင်ၶႃႈ။ ၶႂ်ႈဝႃႈၼႆ ယႃႇပေလၢတ်ႈဢမ်ႇလီၼေႃႈ။ ၸီးဝိတ်ႉႁဝ်းၶႃႈ ႁဝ်းလူဝ်ႇလႆႈလၢတ်ႈလီလီ ပုၼ်ႈတႃႇဢသၢၵ်ႈတူဝ်ၸဝ်ႈၵဝ်ႇၶႃႈ၊ ဢမ်ႇၸႂ်ႈပုၼ်ႈတႃႇပိူၼ်ႈၶႃႈၼႃႈ ဢေႃႈၶႃႈ။ ၵႂၢမ်းလၢတ်ႈလႄႈ တၢင်းလၢတ်ႈတၢင်းၸႃၶွင်ႁဝ်းၶႃႈ တင်းသဵင်ႈတင်းမူတ်းၼႆႉ ႁဝ်းလူဝ်ႇလႆႈ ဢၼ်ႁဝ်းလၢတ်ႈဢွၵ်ႇၵႂႃႇတင်းမူတ်းၼႆႉ မၼ်းပဵၼ်ၸီးဝိတ်ႉၶွင်ဢသၢၵ်ႈၵူၼ်းႁဝ်းၶႃႈ၊ မၼ်းပဵၼ်ၸီးဝိတ်ႉၶွင်ပုၼ်ႈတႃႇဢသၢၵ်ႈႁဝ်းၶႃႈဢေႃႈ ပီႈၼွင်ႉၶႃႈ။ ႁဝ်းထၢင်ႇဝႃႈ ႁဝ်းလၢတ်ႈၵႂၢမ်း မၼ်းယဝ်ႉယဝ်ႉ မၼ်းဢမ်ႇၸႂ်ႈၶႃႈ။ ၵႂၢမ်းလၢတ်ႈႁဝ်း ၵူႈဢၼ်ၵူႈၶေႃႈ မၼ်းပဵၼ်တီႈသၢင်ႈၸီးဝိတ်ႉၶွင်ႁဝ်းၶႃႈယူႇၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းဢွၼ်ၵၼ်သူးတွင်းၵမ်းၼိုင်ႈ တီႈၽြႃးပဵၼ်ၸဝ်ႈ ႁႂ်ႈၽြႃးပဵၼ်ၸဝ်ႈယူႇၸွမ်းႁဝ်းၶႃႈ။ ထႃႇဝရႃႉၽြႃးပဵၼ်ၸဝ်ႈတီႈၶႃႈ မိူဝ်ႈၼႆႉ ၶႃႈႁဝ်းၶႃႈမႃးမီးဝႆႉတီႈၼႆႈ တႃႇႁဝ်းၶႃႈတေလႆႈထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ။ မိူဝ်ႈၼႆႉ ၶေႃၵႂၢမ်းၽြႃးပဵၼ်ၸဝ်ႈ ႁႂ်ႈႁဝ်းမေႃလၢတ်ႈၵႂၢမ်းဢၼ်လီဢၼ်ငၢမ်း ပုၼ်ႈတႃႇမုၼ်ၽုင်းၽြႃးပဵၼ်ၸဝ်ႈၼႆ ၶႃႈႁဝ်းၶႃႈလိူၵ်ႈဝႆႉၸိူင်ႉၼႆၶႃႈဢေႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ၵႃႈၼိူဝ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၸဝ်ႈယေႇသု ဢုပ်ႉပိူင်ႇတီႈၼႂ်းႁဝ်းၶႃႈ၊ ႁႂ်ႈဢုပ်ႉပိူင်ႇတီႈၼႂ်းတူဝ်ၶႃႈ ၸႂ်ၶႃႈ တီႈလိၼ်ႉၶႃႈသေၵမ်းၶႃႈ။ ႁဝ်းၶႃႈဢိင်ပိုင်ႈၼႂ်းၼႃႇမမျၢတ်ႈၸဝ်ႈယေႇသုၶရိတ်ႈ သူလဵဝ်ပႃးလဵဝ်လႄႈ သူးတွင်းသၵၢပ်ႈတီႈၶႃႈဢေႃႈ။ ဢႃႇမဵၼ်ႇ။ ဢေႃႈၶႃႈ ဢွၼ်ၵၼ်ၽတ်းတူၺ်း ၼႂ်းသမ်ႇမႃႇၵျၢမ်းလိၼ် တီႈၼႂ်း 1 ပေႇတရု ဢၶၢၼ်းလူင် 3 ဢၶၢၼ်းဢွၼ်ႇ 10 ၶႃႈ။ မႅၼ်ႈၸွမ်းၵႃႈၼင်ႇဢၼ်တႅမ်ႈဝႆႉ ၵႃႈၼႂ်းၵျၢမ်းလိၵ်ႈလႄႈဝႃႈ၊ ၽူႈလႂ်သေဢမ်ႇဝႃႈ၊ ဢေႃႈၶႃႈ ပီႈၼွင်ႉၶႃႈ ၽတ်းၸွမ်းလင်ၶႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၶႂ်ႈလႆႈႁူဝ်ၸႂ် ဢၼ်ၸူမ်းသိူဝ်းလႄႈ ၶႂ်ႈႁၼ်ဝၼ်းဢၼ်လီဢၼ်ငၢမ်း ၼမ်ၼႃႇၼၼ်ႉၸမ်ႉ၊ ႁႂ်ႈလိၼ်ႉမၼ်း ဝႄႈပႅတ်ႈ ၵႂၢမ်းဢၼ်ဢမ်ႇလီဢမ်ႇငၢမ်းသေလႄႈ ႁႂ်ႈသူပ်းမၼ်း ၵၢင်းလွတ်ႈတင်းၵႂၢမ်းမုသႃႇတႃႉ။ ဢေႃႈၶႃႈ ပေႃးႁဝ်းၶႃႈၶႂ်ႈလႆႈဝၼ်းလီၼေႃႈ ပိူၼ်ႈႁွင်ႉဝႃႈ ၵူႈၵေႃႉၵေႃႈ လိူၵ်ႈဝၼ်းလီလီ ၸွင်ႇၸႂ်ႈၼႆႉ တႃႇတီႈႁဝ်းတေလႆႈဝၼ်းလီဝၼ်းမျၢတ်ႈၼေႃႈ။ ပေႃးတႅင်ႇငၢၼ်းၼႆၵေႃႈ ႁဝ်းၶႃႈၵေႃႈ ႁႃဝၼ်းလီလီႁဵတ်း ၸွင်ႇၸႂ်ႈ။ ပေႃးႁဝ်းၶႃႈၶႂ်ႈႁဵတ်းႁိူၼ်းၼႆၵေႃႈ ႁဝ်းႁႃဝၼ်းလီလီႁဵတ်း။ ပေႃးႁဝ်းႁဵတ်းဢီႈသင်ၵေႃႈ ႁဝ်းႁႃဝၼ်းလီလီႁဵတ်းၵၼ် ၸွင်ႇၸႂ်ႈၶႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ ၼႂ်းသမ်ႇမႃႇၵျၢမ်းလိၵ်ႈလၢတ်ႈဝႃႈ ဝၼ်းလီၼႆႉ ပဵၼ်ဝၼ်းလႂ်ၶႃႈ။ ဝၼ်းလီၼႆႉ မိူဝ်ႈႁဝ်းလၢတ်ႈၵႂၢမ်းလီလီၶႃႈဢေႃႈ ပီႈၼွင်ႉၶႃႈ။ ဢေႃႈၶႃႈ လၢတ်ႈၵႂၢမ်းလီလီ ၵူႈၸိူဝ်ႉၵူႈပိူင် ဢၼ်တီႈႁဝ်းလၢတ်ႈဢွၵ်ႇၵႂႃႇ တင်းမူတ်းတင်းသဵင်ႈၼႆႉ မၼ်းပဵၼ်ၸီးဝိတ်ႉၶွင်ႁဝ်းၶႃႈ။ မၢင်ၵေႃႉဢမ်ႇပွင်ႇၸႂ်ဝႃႈ ၶႂ်ႈလၢတ်ႈၸိူင်ႉႁိုဝ်ၵေႃႈ လၢတ်ႈၵႂႃႇ၊ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဝႃႈၵႂႃႇ၊ ၶႂ်ႈပူၼ်ႉသူပ်းႁဝ်းၵႂႃႇ မၼ်းထၢင်ႇဝႃႈယဝ်ႉ မၼ်းဢမ်ႇၸႂ်ႈၶႃႈ။ ဢၼ်တီႈႁဝ်းလၢတ်ႈဢွၵ်ႇၵႂႃႇတင်းမူတ်းၼႆႉ ပဵၼ်သင်၊ မၼ်းတေမႃးႁႃႁဝ်းၶိုၼ်း တင်းသဵင်ႈတင်းမူတ်းၶႃႈဢေႃႈ။ ပိူၼ်ႈႁွင်ႉဝႃႈ ပေႃးဝႃႈပီႈၼွင်ႉ ပေႃးႁဝ်းၶႃႈပုင်ႇတႅၵ်ႈမၼ်းၶႃႈ၊ ပေႃးႁဝ်းၶႃႈၵႂႃႇယူႇၽႃၼၢင်ႁေ ပေႃးႁဝ်းဢဝ်သဵင်လင်လင် ႁဝ်းႁွင်ႉသႅၼ်ႇၽႃၼၢင် မၼ်းပဵၼ်သင်ဢႃႈ။ သဵင်မၼ်းသထွၼ်း သဵင်မၼ်းၵၢပ်ႇတီႈႁဝ်းၶႃႈၶိုၼ်း ၸွင်ႇၸႂ်ႈၶႃႈ။ မၼ်းပွင်ႇဝႃႈသင်ၶႃႈ။ ဢၼ်ႁဝ်းလၢတ်ႈၵႂႃႇတင်းမူတ်းၼႆႉ မၼ်းတေပဵၼ်မႃးတီႈဢသၢၵ်ႈႁဝ်းၶႃႈၶိုၼ်း တင်းသဵင်ႈတင်းမူတ်းၶႃႈ။ ၵူႈၸိူဝ်ႉၵူႈပိူင်ၶႃႈ ပီႈၼွင်ႉၶႃႈ။ လွင်ႈလီ ပေႃးပဵၼ်လွင်ႈလီ မၼ်းတေၵၢပ်ႇမႃးႁႃႁဝ်းၶိုၼ်း။ ပေႃးဝႃႈလွင်ႈဢၼ်ဢမ်ႇလီ မၼ်းၵေႃႈတေၵၢပ်ႇမႃးႁႃႁဝ်းၶိုၼ်း ဢၼ်တီႈဢမ်ႇလီၶႃႈ။ ၵွပ်ႈပိူဝ်ႈၼႆ ၵူႈဝၼ်းၵူႈဝၼ်း တီႈႁဝ်းဢသၢၵ်ႈလိပ်းယူႇၼၼ်ႉ ႁဝ်းလူဝ်ႇလႆႈဢဝ်ၵႂၢမ်းဝၢၼ်ၵႂၢမ်းလီၼၼ်ႉ လူဝ်ႇလႆႈလၢတ်ႈဢွၵ်ႇတီႈသူပ်းႁဝ်းၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈသင်ၶႃႈ၊ သူပ်းႁဝ်းၼႆႉဢႃႈ ၵိၼ်ဝၢၼ်ဝၢၼ်ၵေႃႈ သူပ်းၼႆႉဢႃႈ၊ ၵိၼ်ဢမ်ႇလီၵေႃႈ သူပ်းၼႆႉဢႃႈ၊ လၢတ်ႈဢမ်ႇလီၵေႃႈၼႆႉဢႃႈ၊ လၢတ်ႈလီၵေႃႈၼႆႉဢႃႈ။ မိူဝ်ႈႁဝ်းလၢတ်ႈဢမ်ႇလီ မိူဝ်ႈႁဝ်းဝႃႈဢမ်ႇလီ မိူဝ်ႈႁဝ်းၵႂႃႇသူးတွင်းၽြႃးပဵၼ်ၸဝ်ႈ သူပ်းႁဝ်းတေဢွၵ်ႇတီႈဢမ်ႇလီၼၼ်ႉ မိူဝ်ႈၵႂႃႇသူးတွင်း ဢၼ်လီလီၼၼ်ႉ မၼ်းတေပဵၼ်ႁိုဝ်လႆႈၶႃႈ၊ မၼ်းဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈၼႆ သူပ်းႁဝ်းဢၼ်တီႈႁဝ်းလၢတ်ႈၼၼ်ႉ မၼ်းလူဝ်ႇလႆႈပဵၼ်လွင်ႈလီလီ။ ထိုဝ်ဝႃႈ မိူဝ်ႈႁဝ်းၵႂႃႇသူးတွင်းတီႈၽြႃးပဵၼ်ၸဝ်ႈ ႁဝ်းၵေႃႈတေလႆႈလီလီၶိုၼ်းၶႃႈ ၸွင်ႇၸႂ်ႈၼႆ။ ဢေႃႈၶႃႈ ပိူၼ်ႈႁွင်ႉဝႃႈ ၼမ်ႉမေႃႇဢၼ်ၼိုင်ႈ မၼ်းဢွၵ်ႇၼမ်ႉၶုၼ်ႇတင်းၼမ်ႉလီၼႆလူးၼေႃႈ။ ၼမ်ႉၶုၼ်ႇတင်းၼမ်ႉလီၼႆႉ မၼ်းဢွၵ်ႇမိူဝ်ႈၵၼ်ၶႃႈ။ ပေႃးဝႃႈၶုၼ်ႇၼႆၵေႃႈ ၶုၼ်ႇၼၼ်ႉၼႃႇ၊ ပေႃးဢမ်ႇလီၼႆၵေႃႈ ဢမ်ႇလီၼၼ်ႉၼႃႇ။ ဢေႃႈၶႃႈ ၵွပ်ႈၼႆ ၸီးဝိတ်ႉၶွင်ႁဝ်းၶႃႈ ဢၼ်တီႈႁဝ်းလၢတ်ႈယူႇၵူႈဝၼ်းၼၼ်ႉ လူဝ်ႇလႆႈပဵၼ်လၢတ်ႈၵႂၢမ်းဢၼ်လီဢၼ်ငၢမ်း။ ၵမ်းၶႃႈတေလၢတ်ႈဝႃႈ တေလႆႈလၢတ်ႈၵႂၢမ်းသင်ၶႃႈၼႃႇ။ ဢေႃႈၶႃႈ ၵမ်းၶႃႈတေလၢတ်ႈၶိုၼ်း။ ၵမ်းၼႆႉတႄႉၶႃႈ ၶႂ်ႈလၢတ်ႈဝႃႈ ဢၼ်တီႈႁဝ်းလၢတ်ႈဢမ်ႇလီၵႂႃႇ တင်းသဵင်ႈတင်းမူတ်းၼႆႉ မၼ်းပဵၼ်လွင်ႈသၢင်ႈဢသၢၵ်ႈႁဝ်းၶႃႈဢေႃႈ ပီႈၼွင်ႉၶႃႈ။ မၼ်းပဵၼ်လွင်ႈသၢင်ႈဢသၢၵ်ႈႁဝ်းၶႃႈ။ မၢင်ၵမ်းႁဝ်းၶႃႈထၢင်ႇဝႃႈ ပေႃးႁဝ်းလၢတ်ႈဢွၵ်ႇၵႂႃႇယဝ်ႉ မၼ်းထၢင်ႇဝႃႈမၼ်းယဝ်ႉ။ မၼ်းဢမ်ႇယဝ်ႉၶႃႈ။ ၸဝ်ႈယေႇသုၵေႃႈ ပေႃးလီလီၵေႃႈ မၼ်းတေတႅၼ်းပၼ်လီလီၶိုၼ်းၼႃႇ။ ၸဝ်ႈယေႇသု ၵမ်းႁဝ်းတေၽတ်းတီႈၼႂ်းသမ်ႇမႃႇၵျၢမ်းလီၶႃႈၼႃႇ။ ပေႃးႁဝ်းလၢတ်ႈဢွၵ်ႇလီလီၵႂႃႇၼႆ ၸဝ်ႈယေႇသုၵေႃႈ တေတႅၼ်းပၼ်လီလီၶိုၼ်း။ ပေႃးႁဝ်းလၢတ်ႈဢွၵ်ႇၵႂႃႇဢမ်ႇလီ ၸဝ်ႈယေႇသုၵေႃႈ တေတတ်းတြႃးႁဝ်းၶႃႈ။ ၵမ်းႁဝ်းၵေႃႈ တေၽတ်းသမ်ႇမႃႇၵျၢမ်းလီၶႃႈၼႃႇ။ ၵႃႈလၢတ်ႈၵႂႃႇၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉႁဝ်းၶႃႈ မိူဝ်ႈႁဝ်းၶႃႈတေလၢတ်ႈၵႂၢမ်းဢီႈသင်ၶႃႈ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းပဵၼ်လုၵ်ႈၶွင်ၸဝ်ႈယေႇသုၶရိတ်ႈ ႁဝ်းပဵၼ်ၵူၼ်းၵေႃႉၼိုင်ႈ ႁဝ်းၶႂ်ႈပဵၼ်ၵူၼ်းတီႈပဵၼ်လုၵ်ႈၽြႃးပဵၼ်ၸဝ်ႈၼႆၸိုင် ၵူႈမဵဝ်းမဵဝ်းတီႈႁဝ်းလၢတ်ႈဢွၵ်ႇၵႂႃႇၼၼ်ႉ ႁဝ်းလူဝ်ႇလႆႈလၢတ်ႈၵႂၢမ်းတီႈပၼ်ႁႅင်းၸႂ်၊ ႁဝ်းလူဝ်ႇလႆႈလၢတ်ႈၵႂၢမ်းတီႈဢၼ်ႁဵတ်းႁႂ်ႈပိူၼ်ႈမီးဢဵၼ်မီးႁႅင်းၶိုၼ်း၊ ႁဝ်းလူဝ်ႇလႆႈလၢတ်ႈၵႂၢမ်းတီႈႁဵတ်းႁႂ်ႈၸီးဝိတ်ႉၶွင်ၵူၼ်းတီႈယူႇၶၢင်ႈႁဝ်းၼၼ်ႉ တေလႆႈသၢင်ႈၸီးဝိတ်ႉႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်မႃးၼၼ်ႉ ပဵၼ်ၼႃႈတီႈၶွင်ႁဝ်းၶႃႈ လႄႈ မၼ်းပဵၼ်ၸီးဝိတ်ႉၶွင်ႁဝ်းၶႃႈ။ ပေႃးပီႈၼွင်ႉသၢင်ႈၵူၼ်းတီႈၵေႃႉၼိုင်ႈႁႂ်ႈလီၶိုၼ်းၼႃႇ ၸီးဝိတ်ႉပီႈၼွင်ႉၵေႃႈတေလီၵႂႃႇၶႃႈ။ ပေႃးပီႈၼွင်ႉဢဝ်ၵႂၢမ်းလၢတ်ႈပီႈၼွင်ႉ ႁဵတ်းႁႂ်ႈၵူၼ်းၵေႃႉၼိုင်ႈလူမ်ႉၸူမ်ၵႂႃႇၶႃႈၼႃႇ ၸီးဝိတ်ႉပီႈၼွင်ႉၵေႃႈတေလူမ်ႉၸူမ်ၸွမ်းၵႂၢမ်းၼၼ်ႉၶႃႈ။ ၵွပ်ႈပိူဝ်ႈသင်ၶႃႈ ၼႂ်းသမ်ႇမႃႇၵျၢမ်းၼႆႉလၢတ်ႈဝႃႈ ပေႃးပီႈၼွင်ႉၶႂ်ႈႁၼ်ဝၼ်းလီဝၼ်းမျၢတ်ႈ ဝၼ်းလီလီၼႆၸိုင် ဝႆႉသတိၵႂၢမ်းလၢတ်ႈၶွင်ႁဝ်းၶႃႈ။ ဢၼ်ၼႆႉပဵၼ်ၸဝ်ႈယေႇသုလၢတ်ႈဝႆႉတီႈႁဝ်းၶႃႈဢေႃႈ ပီႈၼွင်ႉၶႃႈ။ ၵမ်းၼႆႉႁဝ်းၶႃႈတေၽတ်းတွမ်ထႅင်ႈထႅင်ႈတီႈၼိုင်ႈၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ၶေႃႈတီႈယႃႇၵုပ်ႈ ဢၶၢၼ်းလူင် 3 ဢၶၢၼ်းဢွၼ်ႇမၼ်း 11 ၶႃႈဢေႃႈ ပီႈၼွင်ႉၶႃႈ။ ယႃႇၵုပ်ႈ ဢၶၢၼ်းလူင် 3 ဢၶၢၼ်းဢွၼ်ႇ 11 ၶႃႈ။ ၵႃႈၼႂ်းႁူးၼမ်ႉဢၼ်လဵဝ်ၵူၺ်း ပီႈၼွင်ႉၶႃႈ ၸွမ်းလင်ၶႃႈၵေႃႈလႆႈၶႃႈ။ ၵႃႈၼႂ်းႁူးၼမ်ႉဢၼ်လဵဝ်ၵူၺ်း ၼမ်ႉဝၢၼ်တင်းၼမ်ႉၶူမ် ၸၢင်ႈပုၼ်ႈဢွၵ်ႇမႃး ၸၢင်ႈပုၼ်ႈဢွၵ်ႇမႃး ႁူမ်ႈၵၼ်လႆႈႁိုဝ်။ ပီႈၼွင်ႉၶဝ်ဢိူၺ်း တူၼ်ႈမၢၵ်ႇလိူဝ်ႇ ၸၢင်ႈမၢၵ်ႇမၢၵ်ႇမႃး မၢၵ်ႇသၼ်ႇလုၼ်ႇလႆႈႁိုဝ်။ တူၼ်ႈမၢၵ်ႇၸပိတ်ႈ မၢၵ်ႇမၢၵ်ႇလိူဝ်ႇလႆႈႁိုဝ်။ မိူၼ်ၸိူဝ်ႉၼင်ႇ ၼမ်ႉဢွၵ်ႇႁူး ဢၼ်လႆဢွၵ်ႇၼမ်ႉၵိူဝ်ၼၼ်ႉ ဢမ်ႇၸၢင်ႈဢွၵ်ႇၼမ်ႉဝၢၼ်မႃးလႆႈဢေႃႈ။ ဢေႃႈၶႃႈ ၼမ်ႉႁူးႁူးၼိုင်ႈဝႃႈ ၼမ်ႉၵိူဝ်တင်းၼမ်ႉဝၢၼ်ၼႆႉ မၼ်းဢမ်ႇၸၢင်ႈဢွၵ်ႇမႃးလႆႈ။ ၶႂ်ႈဝႃႈၼႆ ၼမ်ႉၶူမ်ဢေႃႈ။ ၼမ်ႉဢွၵ်ႇႁူးႁူးၼိုင်ႈ မၼ်းဢွၵ်ႇၼမ်ႉဝၢၼ်မႃး ယဝ်ႉၵေႃႈ မၼ်းဢွၵ်ႇၼမ်ႉၶူမ်မႃး ၸိူင်ႉၼႆ မၼ်းဢမ်ႇၸႂ်ႈၸိူင်ႉၼႆၼႆဝႃႈ။ တူၼ်ႈမၢၵ်ႇလိူဝ်ႇၵေႃႈ ဢမ်ႇၸၢင်ႈမၢၵ်ႇတူၼ်ႈသၼ်ႇလုၼ်ႇၼေႃႈ။ တူၼ်ႈမၢၵ်ႇလိူဝ်ႇၵေႃႈ မၼ်းဢမ်ႇၸၢင်ႈဢွၵ်ႇမၢၵ်ႇသၢင်းၽေႃးလႆႈၶႃႈ။ တူၼ်ႈမၢၵ်ႇသပိတ်ႈၵေႃႈ မၼ်းဢမ်ႇၸၢင်ႈဢွၵ်ႇတူၼ်ႈသၼ်ႇလုၼ်ႇထႅင်ႈလႆႈၶႃႈ။ ပေႃးဝႃႈမၢၵ်ႇသၢင်းၽေႃးၵေႃႈ မၼ်းတေမၢၵ်ႇမၢၵ်ႇသၢင်းၽေႃးဢေႃႈၶႃႈ။ ပေႃးပဵၼ်မၢၵ်ႇၶိူဝ်ၼႆၵေႃႈ မၼ်းတေဢွၵ်ႇမၢၵ်ႇၶိူဝ်ဢေႃႈၶႃႈ။ ဢေႃႈ ၸွင်ႇၸႂ်ႈၶႃႈၼႄႇ။ ၵွပ်ႈပိူဝ်ႈၼႆ ၸီးဝိတ်ႉၶွင်ႁဝ်းၶႃႈၵေႃႈ ပဵၼ်ၼၼ်ၶႃႈ။ ပေႃးပီႈၼွင်ႉလၢတ်ႈၵႂၢမ်းဢွၵ်ႇၵႂႃႇတီႈဢမ်ႇလီၼၼ်ႉ ပီႈၼွင်ႉၵေႃႈတေလႆႈယင်ၶႃႈ။ ႁဝ်းၵေႃႈတေလႆႈဢမ်ႇလီၶိုၼ်းၼႆၶႃႈ။ ႁဝ်းႁၢမ်ႈလၢတ်ႈၵႂၢမ်းဢၼ်တီႈဢမ်ႇလီဢမ်ႇငၢမ်းၼႆ ၸီးဝိတ်ႉၶွင်ႁဝ်းမၼ်းတေလႆႈလီလီၶိုၼ်းၼႆ ၵေႃႈႁႃတူၺ်း။ ပေႃးမႅၼ်ႈယဝ်ႉ ၸင်ႇမႃးလၢတ်ႈၵႂႃႇၶိုၼ်း။ ၶႃႈတေၵႂႃႇတူၺ်းတူၺ်းဝႃႈ ၸီးဝိတ်ႉမၼ်းပဵၼ်ၸိူင်ႉႁိုဝ်။ ဢမ်ႇမီးၽႂ်ၶႃႈ ပီႈၼွင်ႉၶႃႈ။ ပေႃးပီႈၼွင်ႉၶႂ်ႈႁၼ်လီလီၼႆၸိုင် ၵႂၢမ်းလၢတ်ႈႁဝ်းၼႆႉ လူဝ်ႇလႆႈပဵၼ်လီလီဢွၵ်ႇၵႂႃႇ။ သိင်ႇတီႈႁဝ်းလၢတ်ႈဢွၵ်ႇၵႂႃႇ သိင်ႇတီႈႁဝ်းလၢတ်ႈပိူၼ်ႈၵႂႃႇ မၼ်းတေပဵၼ်တီႈၼႂ်းဢသၢၵ်ႈႁဝ်းၶႃႈၶိုၼ်း။ ၵွပ်ႈပိူဝ်ႈဝႃႈ ၼႂ်းသမ်ႇမႃႇၵျၢမ်းလႄႈဝႃႈ ၼမ်ႉဢွၵ်ႇႁူး ပေႃးပဵၼ်ဢၼ်ဝၢၼ်ၵေႃႈ မၼ်းတေလႆႈဢၼ်ဝၢၼ်ၵူၺ်း။ ပေႃးပဵၼ်မၢၵ်ႇသၢင်းၽေႃးၵေႃႈ မၼ်းတေလႆႈမၢၵ်ႇသၢင်းၽေႃးၵူၺ်း။ ပေႃးပဵၼ်လွင်ႈလီၵေႃႈ မၼ်းတေလႆႈလွင်ႈလီၵူၺ်း။ ၵွပ်ႈပိူဝ်ႈၼႆ ၸီးဝိတ်ႉၶွင်ႁဝ်းၶႃႈ ၵႂၢမ်းလၢတ်ႈႁဝ်းၼႆႉ တေလႆႈပဵၼ်လႄႈၵႂၢမ်းပၼ်ဢဵၼ်ပၼ်ႁႅင်း တီႈၵူၼ်းတီႈယူႇႁိမ်းႁွမ်းႁဝ်းၶႃႈ တင်းသဵင်ႈတင်းမူတ်းၶႃႈ။ ၵွပ်ႈပိူဝ်ႈၵႂၢမ်းလၢတ်ႈႁဝ်းလႄႈ ၵေႃႉၼိုင်ႈသေၸႂ်ၵႂႃႇၼႆၸိုင် ၸီးဝိတ်ႉႁဝ်းၶႃႈၵေႃႈ တေလႆႈသေၸႂ်ၸွမ်း။ ၵွပ်ႈပိူဝ်ႈၵႂၢမ်းလၢတ်ႈႁဝ်းလႄႈ ၵူၼ်းၵေႃႉၼိုင်ႈလႆႈဢဵၼ်လႆႈႁႅင်းၼႆၸိုင် ၸီးဝိတ်ႉႁဝ်းၶႃႈၵေႃႈ တေလႆႈဢဵၼ်လႆႈႁႅင်း။ ၵွပ်ႈပိူဝ်ႈဝႃႈ ၼမ်ႉမေႃႇဢၼ်ၼိုင်ႈ မၼ်းတေဢွၵ်ႇဢၼ်လဵဝ်ဝႆႉၶႃႈ ပီႈၼွင်ႉၶႃႈ။ ပေႃးဢွၵ်ႇၵႂၢမ်းပၼ်ႁႅင်း ၸီးဝိတ်ႉပီႈၼွင်ႉၵေႃႈ တေလႆႈဢဵၼ်လႆႈႁႅင်း။ ၵွပ်ႈပီႈၼွင်ႉ ၵႂၢမ်းလၢတ်ႈပီႈၼွင်ႉႁဝ်းၶႃႈ ပေႃးပဵၼ်ႁဵတ်းႁႂ်ႈပိူၼ်ႈႁႅင်းၼွႆႉႁႅင်းလဵၵ်ႉၵႂႃႇ ၸီးဝိတ်ႉၶွင်ႁဝ်းၶႃႈၵေႃႈ တေႁႅင်းလဵၵ်ႉႁႅင်းၼွႆႉၵႂႃႇ။ ဢၼ်ၼႆႉပဵၼ်သမႂ်ၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ပေႃးပီႈၼွင်ႉၶႂ်ႈႁၼ်ဝၼ်းလီဝၼ်းမျၢတ်ႈၼႆၸိုင် ဢွၼ်ၵၼ်လၢတ်ႈၵႂၢမ်းလီလီငၢမ်းငၢမ်း တေႃႇတင်းသဵင်ႈတင်းမူတ်းသေၵမ်းၼႆ ၶႃႈၶႂ်ႈလၢတ်ႈပၼ်ၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ႁဝ်းၶႃႈဢွၼ်ၵၼ်ဢၢၼ်ႇတူၺ်းထႅင်ႈတီႈၼိုင်ႈၶႃႈ။ မတ်ႉထႄး ဢၼ်တီႈႁဝ်းလၢတ်ႈဢွၵ်ႇၵႂႃႇတင်းသဵင်ႈ ဢၼ်တီႈႁဝ်းလၢတ်ႈဢွၵ်ႇတင်းသဵင်ႈတင်းမူတ်းၼႆႉ မၼ်းဢမ်ႇလႆႈဝႃႈလၢတ်ႈယဝ်ႉယဝ်ႉယဝ်ႉ ဢမ်ႇၸႂ်ႈၶႃႈၼႃႇ။ ၸဝ်ႈယေႇသုၵေႃႈ တူၺ်းၵႂၢမ်းလၢတ်ႈႁဝ်းၶႃႈယူႇၶႃႈ။ မၢင်ၵေႃႉထၢင်ႇဝႃႈ ႁဝ်းလၢတ်ႈၵႂႃႇၸိူဝ်းၵေႃႈဝႃႈ ပေႃးမႃးၼႂ်းပူတ်ႇ ႁဝ်းတေလၢတ်ႈမဵဝ်းၼိုင်ႈ၊ ပေႃးဢွၵ်ႇၵႂႃႇတၢင်းပူတ်ႇ ႁဝ်းတေလၢတ်ႈထႅင်ႈမဵဝ်းၼိုင်ႈၼႆ ၽႂ်တူၺ်းယူႇၶႃႈ။ ၸဝ်ႈယေႇသုတူၺ်းယူႇ။ ဢွၼ်ၵၼ်ၽတ်းတူၺ်းသေၵမ်းၶႃႈ။ မၢတ်ႈထႄႇ ဢၶၢၼ်းလူင် 12 ဢၶၢၼ်းဢွၼ်ႇ 36 ၶႃႈ။ ၵဝ်ဝႃႈတီႈသူသမ်ႉ ၵႂၢမ်းမဝ်မၢင် ဢၼ်ဢမ်ႇပွင်ႇလွင်ႈၵႃႈသင် ဢၼ်ၵူၼ်းတင်းလၢႆလၢတ်ႈ ၵူႈၶေႃႈၵူႈၵႂၢမ်းၼၼ်ႉ ၵူၼ်းတင်းလၢႆ တၵ်းလႆႈၶၢမ်ႇဢဝ် ဢၵျူဝ်းဢပျႅတ်ႈ ၼႂ်းဝၼ်းဢၼ် ၸီႇယၢင်ႇတြႃးၼၼ်ႉဢေႃႈ။ ႁႃႇလေႇလုယႃႇၶႃႈ။ ၵႂၢမ်းလၢတ်ႈႁဝ်းၶႃႈ ၵူႈၶေႃႈၵူႈၵႂၢမ်း ဢၼ်ႁဝ်းလၢတ်ႈယူႇၼၼ်ႉ ပေႃးလွင်ႈလီၵေႃႈ တေလႆႈလီၶိုၼ်း ၼႂ်းဝၼ်းတီႈၸဝ်ႈယေႇသု ၸီႇယၢင်ႇတြႃးတီႈႁဝ်းၶႃႈ။ ပေႃးႁဝ်းလၢတ်ႈဢမ်ႇလီ ၸဝ်ႈယေႇသုၵေႃႈ တေၸီႇယၢင်ႇႁဝ်းၶႃႈ ၸွမ်းၵႂၢမ်းလၢတ်ႈတီႈႁဝ်းလၢတ်ႈၼၼ်ႉၶႃႈ။ ဢၼ်ၼႆႉ ၸဝ်ႈယေႇသုလၢတ်ႈၶႃႈၼႃႈ ပီႈၼွင်ႉၶႃႈ။ ၵွပ်ႈၼႆ ၸဝ်ႈယေႇသုသင်ၵဵတ်ႇ ၸဝ်ႈယေႇသုတူၺ်းၵႂၢမ်းလၢတ်ႈ ၵူႈၶေႃႈၵူႈၵႂၢမ်း ၼႂ်းၸီးဝိတ်ႉႁဝ်းၶႃႈ။ မိူဝ်ႈႁဝ်းယူႇၵေႃႉလဵဝ် ႁဝ်းလၢတ်ႈသင်၊ မိူဝ်ႈႁဝ်းယူႇၸွမ်းပီႈၼွင်ႉ ႁဝ်းလၢတ်ႈသင်၊ မိူဝ်ႈႁဝ်းယူႇတၢင်းလင်ပိူၼ်ႈ ႁဝ်းလၢတ်ႈသင်၊ မိူဝ်ႈႁဝ်းယူႇတၢင်းၼႃႈ ႁဝ်းလၢတ်ႈသင် ၼေႃႈ။ ဢၼ်ၼႆႉၶႃႈ ၸဝ်ႈယေႇသုတူၺ်းၼႂ်းဢသၢၵ်ႈႁဝ်းၶႃႈယူႇ၊ ၸဝ်ႈယေႇသုတူၺ်းသူပ်းႁဝ်းၶႃႈ ၸူမ်းၼႃႇၶႃႈသႅင်။ ၸဝ်ႈယေႇသုတူၺ်းသူပ်းႁဝ်းၶႃႈယူႇၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ဝႆႉသတိ ၼႂ်းတၢင်းဢၼ်တီႈႁဝ်းၸႂ်ႉၵႂၢမ်းႁဝ်းၶႃႈ။ ယႃႇပေၸႂ်ႉၵႂၢမ်းမဝ်ၵႂၢမ်းမၢင်၊ ယႃႇပေၸႂ်ႉၵႂၢမ်းတီႈဢမ်ႇပွင်ႇလွင်ႈ၊ ယႃႇပေၸႂ်ႉၵႂၢမ်းတီႈဢမ်ႇမီးဢၵျူဝ်း ပုၼ်ႈတႃႇဢသၢၵ်ႈတူဝ်ၵဝ်ႇလႄႈ ပုၼ်ႈတႃႇဢသၢၵ်ႈ ပုၼ်ႈတႃႇၵူၼ်းတီႈယူႇႁိမ်းႁွမ်းႁဝ်းၶႃႈ။ ပေႃးပဵၼ်ၸိူင်ႉၼႆ ပဵၼ်ၽႂ်ၶႃႈ၊ ပဵၼ်ၽႂ်တူၺ်းယူႇ။ ၸဝ်ႈယေႇသု ပီႈၼွင်ႉတူၺ်းယူႇၶႃႈၼႃႈ။ ၸဝ်ႈယေႇသုတူၺ်းပၢၵ်ႇပီႈၼွင်ႉႁဝ်းၶႃႈယူႇ။ ယႃႇပေထၢင်ႇဝႃႈ ၸဝ်ႈယေႇသုဢမ်ႇသူၼ်ၸႂ်လွင်ႈၼႆႉ ဢမ်ႇၸႂ်ႈၶႃႈ။ ၸဝ်ႈယေႇသုသူၼ်ၸႂ်ၵႂၢမ်းလၢတ်ႈႁဝ်းၶႃႈ ၵူႈဝၼ်းၵူႈဝၼ်းယူႇၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ၽတ်းၸွမ်းလင်ထႅင်ႈၶႃႈ။ လွင်ႈမၼ်းၸမ်ႉ တၵ်းလႆႈၶၢမ်ႇတၢင်းဢၼ် ၸီႇယၢင်ႇဢပျႅတ်ႈႁိုဝ်၊ တၵ်းလႆႈၶၢမ်ႇတၢင်းဢၼ် ပွႆႇလွတ်ႈဢပျႅတ်ႈႁိုဝ် မၼ်းယူႇတီႈ ၶေႃႈၵႂၢမ်းမႂ်းၼၼ်ႉဢေႃႈ။ ႁႃႇလေႇလုယႃႇၶႃႈ။ ႁဝ်းတေလႆႈၶၢမ်ႇဢပျႅတ်ႈၼႆႉ ႁဝ်းတေလႆႈၶၢမ်ႇတၢင်းလီၼႆႉ ၼႆၸိုင် မီးတီႈၶေႃႈၵႂၢမ်းပီႈၼွင်ႉႁဝ်းၶႃႈၼႆႉၶႃႈဢေႃႈ။ လီဢၢမ်းၶႃႈၼႃႈ ပီႈၼွင်ႉ။ ဢၼ်ပီႈၼွင်ႉလႆႈတၢင်းၵႄႇၶျွတ်ႈၼၼ်ႉ လူၺ်ႈသင်ၶႃႈ။ ႁဝ်းယုမ်ႇမၢတ်ႈၵူၺ်းၼႆ ဢမ်ႇၸႂ်ႈၶႃႈ။ ၵူၼ်းၵေႃႉၼိုင်ႈယုမ်ႇမၢတ်ႈၼႆ တေလႆႈၸႂ်ႉသင်ၶႃႈ။ သွင်မဵဝ်းၶႃႈ ၸႂ်ႉသင်ၶႃႈ။ သူပ်း ထႅင်ႈဢၼ်ၼိုင်ႈၶႃႈ ႁူဝ်ၸႂ်ၶႃႈ။ သူပ်းတင်းႁူဝ်ၸႂ်ၼႆႉ မၼ်းၵိုၵ်းၵၼ်ဝႆႉၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ တၢင်းၵႄႇၶျွတ်ႈၼႆႉ မၼ်းမီးတီႈသူပ်းၶႃႈဢေႃႈ ပီႈၼွင်ႉၶႃႈ။ လီဢၢမ်းတႄႉတႄႉၶႃႈၼႃႈ။ ယဝ်ႉၵေႃႈ မီးတီႈႁူဝ်ၸႂ်ၶႃႈ။ ၵွပ်ႈပိူဝ်ႈၼႆ ၵူၼ်းတီႈလႆႈတၢင်းၵႄႇၶျွတ်ႈၼၼ်ႉၶႃႈ မၼ်းၵေႃႈတွင်ႈလၢတ်ႈလီလီ ၸွင်ႇၸႂ်ႈၶႃႈၼႆ။ ၵွပ်ႈပိူဝ်ႈဝႃႈ ၸဝ်ႈယေႇသုလၢတ်ႈဝႃႈ ပေႃးၽႂ် မိူဝ်ႈႁဝ်းႁပ်ႉဢဝ်ၸဝ်ႈယေႇသု ႁဝ်းၸႂ်ႉသူပ်းႁဝ်းၼႆ ၸွင်ႇၸႂ်ႈၶႃႈ။ ႁဝ်းၸႂ်ႉပၢၵ်ႇႁဝ်းၼႆၶႃႈ။ ဢၼ်ႁဝ်းႁပ်ႉဢဝ်ၸဝ်ႈယေႇသုလူၺ်ႈပၢၵ်ႇၼၼ်ႉ ႁဝ်းတေၵႂႃႇလၢတ်ႈဢမ်ႇလီဢမ်ႇငၢမ်း ၼၼ်ႉၵေႃႈ ၵႂၢမ်းတီႈဢမ်ႇလီၼႆႉ မၼ်းတေဢွၵ်ႇသူပ်းႁဝ်းၼႆ ၸွင်ႇမၼ်းထုၵ်ႇမႅၼ်ႈၶႃႈ ပီႈၼွင်ႉၶႃႈ။ ၶႃႈဝႃႈ မၼ်းထုၵ်ႇႁေဢိတ်း။ ၶႃႈႁၼ် ဢၼ်တီႈဢမ်ႇမေႃႇသူမ်ၶႃႈၼႃႈ၊ ၶႃႈတေလၢတ်ႈတီႈမၼ်းထုၵ်ႇမႅၼ်ႈၼၼ်ႉၶႃႈၼႃႈ။ ယုၵ်ႉတူဝ်ယၢင်ႇ ၶႃႈတေလၢတ်ႈၼႄမဵဝ်းၼိုင်ႈ။ ၶႃႈထၢင်ႇၼႆႉပဵၼ်တၢင်းမိူင်းၶႄႇၶႃႈယဝ်ႉၼႃႈ။ ၶဝ်ႁဵတ်းၵိၼ်ၶဝ်ႈသွႆးၶႃႈ။ ၶဝ်သႂ်ႇတီႈလႂ်ၼႆ ၶဝ်သႂ်ႇတီႈထူဝ်သူမ်ၼၼ်ႉၶႃႈ ၵၼ်ႇတေႃးတေႃး ၶဝ်သႂ်ႇတီႈဢၼ်ပိူၼ်ႈၶီႈၼၼ်ႉၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ဢဝ်မႆႉၵဵတ်ႇၵိပ်းၵိၼ်ၵၼ်ဝႃႈ ၶႃႈဝႃႈမၼ်းၸွင်ႇမၼ်းဢၢမ်းၶႃႈၼႆႉ ၼၼ်ႉၸွင်ႇမၼ်းၵွၵ်းၵိၼ်ၶဝ်ႈၼႆႉၼၼ်ႉ ၶႃႈဝႃႈမၼ်းၸႂ်ႈ မၼ်းပဵၼ်ၵွၵ်းၶီႈၶႃႈလူး။ ၵၼ်ႇတေႃးတေႃးၶႃႈၼႃႈ မၼ်းၸႂ်ႉၵႂၢမ်းႁႅင်းၵႂႃႇဢိတ်းၼိုင်ႈ။ ၶႃႈၶႂ်ႈဝႃႈယၢင်ႇၼႆၸိုင် မဵဝ်းတီႈဢမ်ႇမေႃႇသူမ်မႃးႁဵတ်းၼၼ်ႉၶႃႈ မၼ်းတူၺ်းယၢပ်ႇၼႃႇ ၸွင်ႇၸႂ်ႈၼႃႇ။ ၶႂ်ႈဝႃႈၼႆ မဵဝ်းတီႈဢမ်ႇထုၵ်ႇမႅၼ်ႈမႃးႁဵတ်းၵၼ်ၼၼ်ႉ မၼ်းတူၺ်းယၢပ်ႇၼႃႇ။ ၵွပ်ႈၼႆ မိူဝ်ႈႁဝ်းလၢတ်ႈႁပ်ႉဢဝ်ၸဝ်ႈယေႇသု လူၺ်ႈသူပ်းႁဝ်းၶႃႈၼၼ်ႉၶႃႈၼႃႇ ႁဝ်းႁပ်ႉဢဝ်သူပ်းတီႈႁပ်ႉဢဝ်ၸဝ်ႈယေႇသုၼၼ်ႉ လၢတ်ႈဢမ်ႇလီဢမ်ႇငၢမ်းၼၼ်ႉ ၸွင်ႇမၼ်းလီၶႃႈၼႆ ပီႈၼွင်ႉၶႃႈ။ ၶႃႈဝႃႈမၼ်းဢမ်ႇလီႁေဢိတ်း။ ၵွပ်ႈၼႆ ၼႂ်းၸီးဝိတ်ႉႁဝ်းၶႃႈ မိူဝ်ႈႁဝ်းတေႁဵတ်းသင် မိူဝ်ႈႁဝ်းတေလၢတ်ႈသင်ၼႆၸိုင် ႁဝ်းလၢတ်ႈဝႃႈ သူပ်းႁဝ်းၼႆႉၼႃႇ မိူဝ်ႈႁဝ်းႁပ်ႉဢဝ်ၸဝ်ႈယေႇသုၼႆႉ ဢၼ်ၼႆႉ မိူဝ်ႈႁဝ်းႁပ်ႉဢဝ်ၸဝ်ႈယေႇသုၼႆႉ ဢၼ်ၼႆႉၼႆ ႁဝ်းၸႂ်ႉဢၼ်ၼႆႉ။ ၵွပ်ႈပိူဝ်ႈၼႆ မိူဝ်ႈႁဝ်းလၢတ်ႈၵႂၢမ်းၵေႃႈ တွင်ႈဢဝ်ၼႆႉၸႂ်ႉၶိုၼ်း။ ဢေႃႈၶႃႈ ပေႃးၼႆ ဝႆႉသတိဝႃႈ ၵႂၢမ်းႁဝ်းၶႃႈ တီႈႁဝ်းလၢတ်ႈၵႂႃႇ ဢၼ်တီႈဢမ်ႇလီဢမ်ႇငၢမ်းၼၼ်ႉ ႁဝ်းလူဝ်ႇလႆႈပိၵ်ႉပႅတ်ႈ တင်းမူတ်းတင်းသဵင်ႈၶႃႈ ပီႈၼွင်ႉ။ ၵွပ်ႈပိူဝ်ႈဝႃႈ ၸဝ်ႈယေႇသုဝႃႈ သူၸဝ်ႈတေလွတ်ႈဢပျႅတ်ႈၼႆ သူၸဝ်ႈတေဢမ်ႇလွတ်ႈဢပျႅတ်ႈၼႆ မီးတီႈသူပ်းသူၸဝ်ႈၼႆၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆ ဝၼ်းမိူဝ်ႈၼႆႉ ႁဝ်းၶႃႈၸိူဝ်းဢၼ်တီႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းၼၼ်ႉ ႁဝ်းလူဝ်ႇလႆႈသတိ ၼႂ်းတၢင်းဢၼ်ၵၢၼ်ၸႂ်ႉၶေႃႈၵႂၢမ်းႁဝ်းၶႃႈ ၼႂ်းၵူႈသိူမ်ႈၵူႈသၢမ်ၵူႈပိူင်ၶႃႈဢေႃႈ ပီႈၼွင်ႉၶႃႈၼေႃႈ။ ဢေႃႈၶႃႈ ၶေႃႈထီႉ 4 ၶႃႈ ပီႈၼွင်ႉၶႃႈ။ ၶဝ်ၶႂ်ႈ ဢေႃႈၶႃႈ ၼႂ်း ဢေႃႈ ၶေႃႈထီႉႁႃႈၶႃႈ ၵၼ်တေႃႇၶႃႈ။ ဢေႃႈၶႃႈ ဢေးၽႅတ်ႉ ဢၶၢၼ်းလူင် ၵမ်းၼႆႉ ႁဝ်းသမ်ႉတေလႆႈလၢတ်ႈၵႂၢမ်းယၢင်ႇၼေႃႈ။ မိူဝ်ႈၵႆႈသႃႇဝႃႈ ယႃႇလၢတ်ႈၵႂၢမ်းတီႈဢမ်ႇလီၼႆ ႁဝ်းသမ်ႉတေလၢတ်ႈၵႂၢမ်းယၢင်ႇၶႃႈ မိူဝ်ႈၼႆႉ။ မႃး ႁဝ်းတူၺ်းၸွမ်းၵၼ်ၶႃႈ။ ႁဝ်းတေလႆႈလၢတ်ႈၵႂၢမ်းယၢင်ႇ။ ဢေးၽႅတ်ႉ ဢၶၢၼ်းလူင် 6 ဢၶၢၼ်းဢွၼ်ႇမၼ်း 15 ၶႃႈ။ ပေႃးမိူဝ်ႈၵႆႈဝႃႈ ၵူႈဝၼ်း ပေႃးႁဝ်းၶႂ်ႈႁၼ်လွင်ႈဝၼ်းလီ ဝၼ်းမျၢတ်ႈ ဝၼ်းဢၼ်တီႈလီလီ ပုၼ်ႈတႃႇဢသၢၵ်ႈႁဝ်းၼႆၸိုင် ႁဝ်းတေလႆႈလၢတ်ႈၵႂၢမ်းလီလီ။ ၵႂၢမ်းလၢတ်ႈၼၼ်ႉပဵၼ်ယၢင်ႇ ႁဝ်းတေဢွၼ်ၵၼ်တူၺ်းၸွမ်းၵၼ်ၶႃႈ ပီႈၼွင်ႉၶႃႈ။ ဢေးၽႅတ်ႉ ဢၶၢၼ်းလူင် 6 ဢၶၢၼ်းဢွၼ်ႇ 15 ၶႃႈ။ ဢွၼ်ဢဝ်သွၵ်းတိၼ် ဢၼ်ဝႃႈ တၢင်းဢၼ်ႁေႃးလၢတ်ႈ ၶဝ်ႈတြႃးသိူဝ်းပျေႃႇ လွင်ႈတၢင်းၼိမ်ၼၼ်ႉ တိုဝ်းတႃႉ။ ဢေႃႈၶႃႈ ႁဝ်းလူဝ်ႇလႆႈလၢတ်ႈယၢင်ႇၶႃႈ။ ၶဝ်ႈတြႃးသိူဝ်းပျေႃႇ ပဵၼ်တၢင်းၼိမ် ပုၼ်ႈတႃႇဢသၢၵ်ႈႁဝ်းၶႃႈ။ ၸၢမ်းတူၺ်းၶႃႈ ပီႈၼွင်ႉၶႃႈ။ ၵေႃႉတီႈလၢတ်ႈလွင်ႈၸဝ်ႈယေႇသု တီႈပိူၼ်ႈတၢင်ႇၵေႃႉၼၼ်ႉၼႃႇ ႁူဝ်ၸႂ်ႁဝ်းၸူမ်းဢေႃႈ ပီႈၼွင်ႉၶႃႈ။ လၢတ်ႈတူၺ်းၶႃႈ ၵႂႃႇလၢတ်ႈတူၺ်းၶႃႈၼႃႇ ၵႂႃႇလၢတ်ႈလွင်ႈၸဝ်ႈယေႇသု တီႈပိူၼ်ႈတၢင်ႇၵေႃႉတူၺ်း ႁူဝ်ၸႂ်ႁဝ်းတေၸူမ်းၼႃႇ။ ၵွပ်ႈပိူဝ်ႈဝႃႈ ၼႂ်းသမ်ႇမႃႇၵျၢမ်းၼႆႉ ပဵၼ်တၢင်းၼိမ်ၶႃႈလူး ၸွင်ႇၸႂ်ႈၼႆႉ။ ဢဝ်ၶဝ်ႈတြႃးသိူဝ်းပျေႃႇ ဢဝ်တၢင်းၼိမ်ၼၼ်ႉ လၢတ်ႈပၼ်တီႈပိူၼ်ႈ တိုဝ်းဝႆႉၼႆဢေႃႈ။ ၶႂ်ႈဝႃႈၼႆ တိုဝ်းဝႆႉ မၼ်းပဵၼ်လွင်ႈတၢင်းၼိမ်ၸႂ်ႁဝ်းၶႃႈ။ ဢေႃႈၶႃႈ ဢၼ်ႁဝ်းလၢတ်ႈလွင်ႈတီႈဢမ်ႇၸိုဝ်ႈဢမ်ႇၸႂ်ႈ ဢၼ်ႁဝ်းလၢတ်ႈလွင်ႈတီႈဢမ်ႇလီဢမ်ႇငၢမ်းၸိူဝ်းၼၼ်ႉ ဢၼ်ၼႆႉပဵၼ်ၶၢဝ်ႇႁၢႆႉ ၶၢဝ်ႇဢမ်ႇလီ လွင်ႈဢမ်ႇလီ ႁဝ်းလၢတ်ႈမႂ်း မၼ်းတေလႆႈၶိုၼ်းတီႈႁဝ်းၶႃႈ။ ပေႃးႁဝ်းၶႃႈဢဝ်ၶၢဝ်ႇလီ လွင်ႈၸဝ်ႈယေႇသုၶရိၸ်ႈၼၼ်ႉ လၢတ်ႈယူႇတီႈပိူၼ်ႈၼေႃႈ။ သူမ်မုတ်ႉဝႃႈ ပေႃးပိူၼ်ႈမႃးၵေႃႉတီႈဢမ်ႇယူႇလီၵိၼ်ဝၢၼ်ၼႆသင် ပိူၼ်ႈမႃး ၵူၼ်းၵေႃႉၼိုင်ႈသေၸႂ်လႄႈသင် မိူဝ်ႈႁဝ်းမႃးၼၼ်ႉ ႁဝ်းလၢတ်ႈလွင်ႈၸဝ်ႈယေႇသုပၼ် ႁႂ်ႈႁႃတၢင်းၼိမ်ၼႂ်းၸဝ်ႈယေႇသု။ ဢၼ်ၼႆႉပဵၼ်ယၢင်ႇၶႃႈ ႁဝ်းသၢင်ႈတၢင်းၼိမ်ၸႂ်ႁဝ်းၶႃႈလႄႈ ႁဝ်းသၢင်ႈတၢင်းၼိမ်ၸႂ် ပုၼ်ႈတႃႇၵူၼ်းတီႈတူၵ်းယၢပ်ႇ ပုၼ်ႈတႃႇၵူၼ်းတီႈဢမ်ႇပႆႇယုမ်ႇမၢတ်ႈၸဝ်ႈယေႇသု တိူဝ်းၼၼ်ႉၶႃႈ။ ၵွပ်ႈပိူဝ်ႈၼႆ ၶဝ်ႈတြႃးသိူဝ်းပျေႃႇၼႃႇ လူဝ်ႇလႆႈလၢတ်ႈၵူႈဝၼ်းလႄႈ လူဝ်ႇလႆႈလၢတ်ႈတီႈၼႂ်းၸူဝ်ႈတႃႇဢသၢၵ်ႈ။ ၶဝ်ႈတြႃးသိူဝ်းပျေႃႇပဵၼ်ယၢင်ႇၶႃႈ ပဵၼ်လွင်ႈၸဝ်ႈယေႇသုၶႃႈဢေႃႈ ပီႈၼွင်ႉၶႃႈ။ ဢေႃႈၶႃႈ သူပ်းႁဝ်းၼႆႉ ႁပ်ႉဢဝ်ၸဝ်ႈယေႇသုယဝ်ႉ ႁဝ်းၵေႃႈလူဝ်ႇလႆႈယၢင်ႇၶႃႈ။ ဢၼ်ႁဝ်းလၢတ်ႈဢမ်ႇလီဢမ်ႇငၢမ်းၼႆႉ ဢမ်ႇတွင်ႈလၢတ်ႈဢေႃႈ။ ႁဝ်းလၢတ်ႈလွင်ႈၸဝ်ႈယေႇသု ပၼ်ႁႅင်းတီႈပိူၼ်ႈလူၺ်ႈၸဝ်ႈယေႇသု ၸွႆႈထႅမ်ၵူၼ်းတီႈထုၵ်ႇတၢင်းဢၼ်ၽီႁၢႆႉသႃႇတၢၼ်ႇၺႃးၵဝ်း ႁဝ်းလၢတ်ႈၼႄလွင်ႈၸဝ်ႈယေႇသုဝႃႈ ၸဝ်ႈယေႇသုၸွႆႈပၼ်။ ႁဝ်းလၢတ်ႈၼႄၵူၼ်းတီႈပဵၼ်ဝူတ်ႈဢပျတ်ႈၼၼ်ႉၼႃႇ ၸဝ်ႈယေႇသုၶွင်ႉပၼ်ဝူတ်ႈဢပျတ်ႈႁဝ်းၶႃႈ။ ဢၼ်ၼႆႉႁဝ်းဢဝ်ၶၢဝ်ႇလီၼၼ်ႉပဵၼ်ယၢင်ႇ လၢတ်ႈဢွၵ်ႇသူပ်းႁဝ်းၶႃႈ။ ဢၼ်ၼႆႉပဵၼ်တၢင်းၼိမ်ၼႆလူး။ ဢဝ်တၢင်းၼိမ် တိုဝ်းဝႆႉ ပုၼ်ႈတႃႇဢသၢၵ်ႈႁဝ်းၶႃႈ လႄႈ ပုၼ်ႈတႃႇပိူၼ်ႈတၢင်ႇၵေႃႉၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆ မိူဝ်ႈႁဝ်းၵႂႃႇလၢတ်ႈလွင်ႈၸဝ်ႈယေႇသုၼၼ်ႉ ၸႂ်ႁဝ်းၶႃႈတေမီးတၢင်းၼိမ် ယဝ်ႉၵေႃႈ ပိူၼ်ႈၵေႃႈ ၵူၼ်းတီႈလႆႈငိၼ်းၶၢဝ်ႇလီၵေႃႈ ပိူၼ်ႈၵေႃႈတေလႆႈတၢင်းၼိမ်ၶႃႈ။ ၵွပ်ႈပိူဝ်ႈၼႆ ဢၼ်ႁဝ်းလၢတ်ႈယူႇၵူႈဝၼ်းၵူႈဝၼ်းၼၼ်ႉ တေလႆႈပဵၼ်ၸဝ်ႈယေႇသုဝႆႉၶႃႈ ပီႈၼွင်ႉၶႃႈ။ ႁႃႇလေႇလုယႃႇၶႃႈ။ ပဵၼ်ၸဝ်ႈယေႇသုဝႆႉၶႃႈ။ လုၵ်ႈလၢင်းၽြႃးပဵၼ်ၸဝ်ႈၼႆႉ တေလႆႈ ဢၼ်ၵႂၢမ်းလၢတ်ႈႁဝ်းၵူႈဢၼ်ဢၼ်ၼၼ်ႉ မၼ်းထုၵ်ႇလီယိူင်းထိုင်ၸဝ်ႈယေႇသုဝႆႉၶႃႈ။ လုၵ်ႈလၢင်းၽြႃးပဵၼ်ၸဝ်ႈ ဢၼ်တေလၢတ်ႈယူႇတင်းမူတ်းတင်းသဵင်ႈၼၼ်ႉၼႃႇ ယိူင်းထိုင်ၸဝ်ႈယေႇသုဝႆႉၶႃႈ။ ဢေႃႈၶႃႈ ယိူင်းထိုင်ၸဝ်ႈယေႇသု။ ဢေႃႈၶႃႈ ဢၼ်ၼႆႉၶိုဝ်းပဵၼ်ယၢင်ႇ ပဵၼ်တၢင်းၼိမ် ပုၼ်ႈတႃႇပိူၼ်ႈလႄႈ ပုၼ်ႈတႃႇႁဝ်းၶႃႈ။ ၵွပ်ႈၼႆ ၵႂၢမ်းလီၼၼ်ႉ ဢမ်ႇတွင်ႈလၢတ်ႈဢွၵ်ႇသူပ်းႁဝ်းၶႃႈ။ ႁဝ်းဢဝ်ၶၢဝ်ႇလီၼၼ်ႉ လၢတ်ႈဢွၵ်ႇသူပ်းတီႈႁဝ်းၶႃႈ ၵူႈဝၼ်းၶႃႈ။ ပေႃးၼႆ ၸီးဝိတ်ႉၶွင်ပီႈၼွင်ႉ တေမီးတၢင်းၼိမ် တေမီးတၢင်းၼိမ်သိမ်းလႄႈ ၵူၼ်းတီႈလႆႈငိၼ်းၵေႃႈ ပဵၼ်ၼႃႇ တေမီးတၢင်းၼိမ်သိမ်းၶႃႈ။ ၶဝ်ႈတြႃးသိူဝ်းပျေႃႇ ပဵၼ်ယၢင်ႇၶႃႈ၊ ပဵၼ်လွင်ႈၸဝ်ႈယေႇသုၶႃႈ ဢေႃႈ ပီႈၼွင်ႉၶႃႈ။ ဢေႃႈၶႃႈ ၵေႃႈၼႆ ဢွၼ်ၵၼ်ပႃးၸႂ်လွင်ႈၼႆႉသေၵမ်းၶႃႈ။ မိူဝ်ႈၼႆႉ တင်ႈတႄႇမိူဝ်ႈၼႆႉ သူပ်းၵဝ်ၶႃႈ တေလႆႈပဵၼ်လွင်ႈၶၢဝ်ႇလီ တေလႆႈပဵၼ်လွင်ႈၶၢဝ်ႇငၢဝ်းဢၼ်လီ တေဢွၵ်ႇၵႂႃႇတီႈသူပ်းၶႃႈ၊ တေဢွၵ်ႇၵႂႃႇတီႈသူပ်းႁဝ်း ပၢၵ်ႇႁဝ်းၶႃႈ။ လွင်ႈဢၼ်ၶၢဝ်ႇငၢဝ်းဢၼ်ႁၢႆႉ ၶၢဝ်ႇငၢဝ်းဢမ်ႇလီ ၶၢဝ်ႇငၢဝ်းတီႈဢၼ်တေႁဵတ်းႁႂ်ႈပိူၼ်ႈ ဢမ်ႇၸၢင်ႈ ပိူၼ်ႈလႆႈငိၼ်းဢဝ်လႄႈ တေဢမ်ႇမီးဢၵျူဝ်းသင်ၼၼ်ႉ ၶႃႈတေဢမ်ႇပၼ်ဢၶႂၢင်ႉတီႈသူပ်းၶႃႈ၊ ၶႃႈတေဢမ်ႇပၼ်ဢၶႂၢင်ႉတီႈပၢၵ်ႇၶႃႈ။ ဢၼ်တီႈၶႃႈဢဝ်ဢွၵ်ႇမႃးၼၼ်ႉ ႁႂ်ႈပဵၼ်လွင်ႈၸဝ်ႈယေႇသုတင်းမူတ်း။ မိူဝ်ႈပိူၼ်ႈလႆႈငိၼ်းၼၼ်ႉ ႁႂ်ႈပဵၼ်တၢင်းၼိမ်ၸႂ် ႁႂ်ႈပဵၼ်တၢင်းလီပုၼ်ႈတႃႇဢသၢၵ်ႈၶဝ်၊ ႁႂ်ႈပဵၼ်တၢင်းဢၼ်ဢွင်ႇမႅင်ႇပုၼ်ႈတႃႇဢသၢၵ်ႈၶဝ်၊ ႁႂ်ႈၶဝ်ပဵၼ်တၢင်းဢၼ်ပူၼ်ႉသေဝူတ်ႈဢပျတ်ႈ၊ ႁႂ်ႈၶဝ်ပဵၼ်တၢင်းဢၼ်ပူၼ်ႉသေတၢင်းဢၼ်ဢမ်ႇလီဢမ်ႇငၢမ်းၼႆၸိုင် ပီႈၼွင်ႉၶႃႈ ဢသၢၵ်ႈပီႈၼွင်ႉႁဝ်းၶႃႈ တေတဵမ်လူၼ်ႉလူၺ်ႈတၢင်းၼိမ်ၸႂ်လႄႈ တေတဵမ်လူၼ်ႉလူၺ်ႈတၢင်းလီ ၽြႃးပဵၼ်ၸဝ်ႈ ဢၼ်တေမႃးၸၢၵ်ႇမိူင်းၵၢင်ႁၢဝ်ၶႃႈဢေႃႈ ပီႈၼွင်ႉၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵၼ်ၼေႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း။ တင်ႈတႄႇမိူဝ်ႈၼႆႉ လဝၢင်းသူပ်းႁဝ်းၶႃႈ သူပ်းႁဝ်းၼႆႉ လိၼ်ႉႁဝ်းၼႆႉ မၼ်းလဵၵ်ႉၼႃႇၼႆၶႃႈ။ ၵူၺ်းၵႃႈဝႃႈ မၼ်းၶၢပ်ႈ မၼ်းတေၶၢပ်ႈ မၼ်းတေဝၢႆႇႁူဝ်ဢသၢၵ်ႈႁဝ်းၶႃႈ ၵႂႃႇလွင်ႈလီၼႆ လွင်ႈႁၢႆႉၼႆ ၼႆၸိုင် လိၼ်ႉႁဝ်းၶႃႈၵူၺ်းၶႃႈ။ ႁိူဝ်းသၢင်းၽေႃးၼႆႉ ယႂ်ႇဢမ်ႇယႂ်ႇၼႆၼႆဝႃႈ မီးဢၼ်တူဝ်လဵၵ်ႉလဵၵ်ႉ မၼ်းႁၢင်ႈႁိူဝ်းၼၼ်ႉၵူၺ်း ဢွၼ်သူင်ႇၼႄတၢင်းၵႂႃႇၼႆၶႃႈဢေႃႈ။ ၸွင်ႇၸႂ်ႈၼႆ ႁိူဝ်းယႂ်ႇယႂ်ႇၵေႃႈယဝ်ႉၶႃႈ ၵႂႃႇတၢင်းၼိူဝ်ၼႆႉ ၵႂႃႇတၢင်းတႂ်ႈၼႆႉ ၵႂႃႇတၢင်းဢွၵ်ႇၼႆႉ ၵႂႃႇတၢင်းတူၵ်းၼႆႉ မီးဢၼ်လဵၵ်ႉလဵၵ်ႉ တီႈဝႃႈႁၢင်ႈႁိူဝ်းၼၼ်ႉၵူၺ်း မၼ်းတေပင်းၶပ်းၵႂႃႇၶႃႈၼႃႇ။ ႁၢင်ႈႁိူဝ်းၼႆႉ မၼ်းတေၶပ်းၵႂႃႇတၢင်းၼိူဝ်ၼႆႉ တၢင်းတႂ်ႈၼႆႉ။ လိၼ်ႉႁဝ်းၶႃႈၵေႃႈ မိူၼ်ၼၼ်ၶႃႈ။ ဢသၢၵ်ႈႁဝ်းၶႃႈ တေတၢင်းတူၵ်း တေၵႂႃႇတီႈတူၵ်းသုပ်းၼႆႉ တေၵႂႃႇတီႈဢွင်ႇမႅင်ႇၼႆႉ လိၼ်ႉႁဝ်းၶႃႈ မၼ်းတေၶပ်းၵႂႃႇ ဢေႃႈၶႃႈ။ ၸီဝိတ်ႉႁဝ်းၶႃႈ တေၵႂႃႇၼႂ်းတၢင်း ဢဝ်ဢသၢၵ်ႈႁဝ်းၼႆႉၼႃႇ ႁႂ်ႈပိူၼ်ႈတၢင်းလီၼႆႉ ႁႂ်ႈပိူၼ်ႈတၢင်းလီၼႆႉ ၼႆၸိုင် လိၼ်ႉႁဝ်းၶႃႈၼၼ်ႉၵူၺ်း တေၵႂႃႇ ၶပ်းႁဝ်းၶႃႈၵႂႃႇၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ႁႂ်ႈပီႈၼွင်ႉႁဝ်းၶႃႈ ဢွၼ်ၵၼ်ဝႆႉသတိ ပေႃးၽႂ်ထိင်းတူဝ်ထိင်းၸႂ်လႆႈ ထိင်းလိၼ်ႉႁဝ်းလႆႈၼႆၸိုင် ၵေႃႉၼၼ်ႉပဵၼ်ၵေႃႉတီႈဢွင်ႇမႅင်ႇၼႆၶႃႈ။ ဢွၼ်ၵၼ်ၶႃႈ တေၽတ်းသမႃႇၵျၢမ်းၼႆႉ ၵမ်းလိုၼ်းသေလႄႈ တေယဝ်ႉၵၼ်ၼႆၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ၵႃႈၼႂ်းယႃႇၵုပ်ႈ ဢၶၢၼ်းလူင် 3 မၼ်းလၢတ်ႈဝႆႉၸိူင်ႉၼႆၶႃႈ ပီႈၼွင်ႉၶႃႈ။ ဢၶၢၼ်းဢွၼ်ႇ 2 ၶႃႈ။ ႁဝ်းၵႃႈမီးတင်းသဵင်ႈတင်းလူင် ၵႆႉႁဵတ်းၽိတ်း ႁဵတ်းပိူင်ႈ ၶိူဝ်းၶိူဝ်းယၢႆးယၢႆးဢေႃႈ။ ၵေႃႉဢၼ်ဢမ်ႇၸၢင်ႈႁဵတ်း ၵေႃႉဢၼ်ဢမ်ႇၸၢင်ႈၽိတ်းပိူင်ႈ လူၺ်ႈသူပ်းလူၺ်ႈၵႂၢမ်းမၼ်းၼၼ်ႉ ပဵၼ်ၵေႃႉဢၼ်ၸေးၸုမ်ႇလႄႈ ပဵၼ်ၵေႃႉဢၼ်ၸၢင်ႈထိင်းတူဝ်ၸဝ်ႈၵဝ်ႇ တင်းတူဝ်တင်းၶိင်းလႆႈဢေႃႈ။ ဢေႃႈၶႃႈ ၵူၼ်းႁဝ်းၼႆႉ လိၼ်ႉႁဝ်းၼႆႉ မၼ်းၽိတ်းပိူင်ႈၼမ်ၼႃႇၶႃႈ ပီႈၼွင်ႉၶႃႈ။ ဢမ်ႇဝႃႈၽႂ် ဢမ်ႇဝႃႈႁဝ်းၶႃႈၼႃႇ ၶႃႈၵေႃႈတေမီးၽိတ်းလွင်ႈၼမ်ၼႃႇ။ မၢင်ၵမ်း ဢမ်ႇထၢင်ႇဢမ်ႇထိုင်ႁေ လႆႈဢွၵ်ႇၵႂႃႇၼေႃႈ၊ မၢင်ၵမ်း ဢမ်ႇထၢင်ႇဢမ်ႇထိုင်ႁေ ႁဝ်းလႆႈလၢတ်ႈၵႂႃႇ လႆႈဝႃႈၵႂႃႇၵေႃႈ မီးၼမ်ၼႃႇ လူၺ်ႈတီႈဢမ်ႇလႆႈတင်ႈၸႂ်။ ၵွပ်ႈပိူဝ်ႈၼႆ ၵေႃႉတီႈထိင်းသူပ်းထိင်းလိၼ်ႉတူဝ်ၸဝ်ႈၵဝ်ႇလႆႈၼၼ်ႉ ၵေႃႉတီႈထိင်းတူဝ်တင်းမူတ်းလႆႈၼႆၶႃႈဢေႃႈ။ ဢေႃႈၶႃႈ လီဢၢမ်းတႄႉၼႃႇ လိၼ်ႉႁဝ်းၼႆႉ ပေႃးႁဝ်းထိင်းလိၼ်ႉလႆႈၼႆ မိူၼ်ႁဝ်းထိင်းလႆႈတင်းမူတ်း တူဝ်ၸႂ်ႁဝ်းၶႃႈ တင်းသဵင်ႈတင်းမူတ်းလႆႈၶႃႈဢေႃႈ ပီႈၼွင်ႉၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆ ဢွၼ်ၵၼ်ဝႆႉသတိ ၼႂ်းၵၢၼ်ၸႂ်ႉဢသၢၵ်ႈ လႄႈ ၵၢၼ်ၸႂ်ႉလိၼ်ႉႁဝ်းၶႃႈ လႄႈ ၼႂ်းၸီဝိတ်ႉႁဝ်းၶႃႈ ဢၼ်တီႈႁဝ်းလၢတ်ႈၵႂႃႇ ဢၼ်ႁဝ်းဝႃႈၵႂႃႇတင်းမူတ်းၼႆႉ ႁႂ်ႈပဵၼ်လွင်ႈၸဝ်ႈယေႇသု ႁႂ်ႈပိူၼ်ႈပေႃးလႆႈဢဵၼ်လႆႈႁႅင်း ၼႂ်းၵႂၢမ်းလၢတ်ႈႁဝ်းၶႃႈသေၵမ်းၼႆ ၶႃႈႁဝ်းၶႃႈ ၶႂ်ႈၽိင်ႈမွၵ်ႇပီႈၼွင်ႉႁဝ်းၶႃႈ လွင်ႈၼႆႉ ဢၼ်ယႂ်ႇယႂ်ႇၼမ်ၼမ် တင်ႈတႄႇမိူဝ်ႈၼႆႉ မႃးၶႃႈ မႃးပီႈၼွင်ႉ ႁဝ်းမိူၼ်ၵၼ်မူတ်းမူတ်းၶႃႈ။ ႁဝ်းမေႃၽိတ်းပိူင်ႈလႆႈၵူႈၵေႃႉမိူၼ်ၵၼ်ၶႃႈ။ ၶႃႈၵေႃႈဢမ်ႇၸႂ်ႈဝႃႈ ၶႃႈလၢတ်ႈဢဝ်လႄႈ ၶႃႈဢမ်ႇၸၢင်ႈဝႃႈ ၶႃႈလဵပ်ႈလွႆႉလီၼႃႇၵေႃႈ ဢမ်ႇၸႂ်ႈၶႃႈ။ ၶႃႈၵေႃႈဝႆႉသတိ ၼႂ်းၸႂ်လိၼ်ႉတႃႇသေႇယူႇ တေႃႇထိုင်မိူဝ်ႈၼႆႉၶႃႈ။ ဢေႃႈၶႃႈ မိူၼ်ၵၼ်မူတ်းမူတ်းၶႃႈ။ ၼင်ႇႁိုဝ်ႁဝ်းတေဢမ်ႇလႆႈၽိတ်းပိူင်ႈၵႂႃႇၼၼ်ႉ ႁဝ်းဝႆႉသတိ ဢွၼ်တၢင်းတီႈႁဝ်းတေလႆႈၽိတ်းၶႃႈဢေႃႈ။ ပေႃးႁဝ်းဢမ်ႇဝႆႉသတိၶႃႈၼႃႇ မၼ်းၵေႃႈတေၽိတ်းၵႂႃႇတိၵ်းတိၵ်းယူႇတႃႇသေႇ။ ၵွပ်ႈၼႆ ပေႃးႁဝ်းဝႆႉသတိ ထုၵ်ႇတီႈလႆႈၽိတ်းၵေႃႈ မၼ်းဢမ်ႇလႆႈၽိတ်းၵႂႃႇဢေႃႈၶႃႈ။ ထုၵ်ႇတီႈလႆႈပဵၼ်ၵႂႃႇ မၼ်းဢမ်ႇလႆႈပဵၼ် ၵွပ်ႈပိူဝ်ႈလိၼ်ႉႁဝ်းၶႃႈ ၵွပ်ႈပိူဝ်ႈႁဝ်းဝႆႉသတိဢွၼ်တၢင်းဝႆႉဢေႃႈ။ ၵွပ်ႈၼႆ ၶေႃႁႂ်ႈပီႈၼွင်ႉႁဝ်းၶႃႈ ဢွၼ်ၵၼ် ႁႂ်ႈဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ ၸွႆႈပၼ်သေၵမ်းၶႃႈ။ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ ၸွႆႈလိၼ်ႉပၼ်ႁဝ်းၶႃႈ။ လိၼ်ႉတီႈမေႃလၢတ်ႈၵႂၢမ်းၽြႃးပဵၼ်ၸဝ်ႈ၊ လိၼ်ႉတီႈမေႃလၢတ်ႈၵႂၢမ်းၽႃႇသႃႇဢၼ်ပႅင်ႇဢၼ်ပိူင်ႈ၊ လိၼ်ႉတီႈမေႃယွင်ႈယေႃးၽြႃးပဵၼ်ၸဝ်ႈ၊ လိၼ်ႉတီႈမေႃတၢင်ႇၵျေးၸူးၽြႃးပဵၼ်ၸဝ်ႈ။ ၼင်ႇႁိုဝ်တီႈ ဢၼ်ၼၼ်ႉတေလႆႈဢုပ်ႉပိူင်ႇတီႈလိၼ်ႉႁဝ်းၼၼ်ႉ ႁဝ်းဢွၼ်ၵၼ် ႁႂ်ႈဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ ၸွႆႈႁဝ်းၶႃႈသေၵမ်းၼႆ ႁဝ်းဢွၼ်ၵၼ်သူးတွင်းၸိူင်ႉၼႆၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵၼ်ၼေႃႈ။